သင်ၸိူဝ်ႉဝႃႈ ႁဝ်းၶႃႈယူႇတီႈၼႆႈဝႆႉယဝ်ႉၼႆ ၵမ်းၼႆႉ ႁဝ်းၶႃႈဢွၵ်ႇမႃးၶိုၼ်းတၢင်းတႂ်ႈၼႆႉၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းပၼ်းယႃးၵၢတ်ႇတၢင်းတႂ်ႈၼႆႉၼႆၶႃႈ။ တီႈဢၼ်ပိူၼ်ႈမႃးလူႇသင်ႇၵၢၼ်းယဝ်ႉၼႆၶႃႈၼေႃႈ၊ မႃးသုပ်ႈၼိုင်ႈယဝ်ႉသုပ်ႈၼိုင်ႈၼႆၶႃႈၼေႃႈ။ တီႈၼႆႈသမ်ႉပဵၼ်ၽြႃးဢၼ်သူယႂ်ႇသေပိူၼ်ႈ တီႈဝတ်ႉလၢႆးၶိင်ၼႆၶႃႈၼေႃႈ။ တေႃႇမႃးထႅင်ႈတီႈၽြႃးဢၼ်တီႈၼမ်ႉတူၵ်းၼႆၶႃႈၼေႃႈ။ တီႈၼႆႈၵေႃႈလႆႈဝႃႈပဵၼ်ဢၼ်ႁၢင်ႈလီဝႆႉ တီႈဢၼ်ပိူၼ်ႈမႃးလႄႇမႃးတူၺ်းၼႆၶႃႈၼေႃႈ။ ဢၼ်ၼႆႉတေမီးၼမ်ႉတူၵ်းၶိုၼ်ႈမႃးတၢင်းၼိူဝ်မၼ်းၼႆၶႃႈ။ ယွၼ်ႉပိူဝ်ႈဝႃႈပဵၼ်ဢၼ်ႁၢင်ႈလီဝႆႉၼႆၶႃႈၼေႃႈ။ တီႈၼႆႈသမ်ႉပဵၼ်ႁၢင်ႈၸဝ်ႈၽြႃးၶႄႇၼႆၶႃႈ ဢူၺ်းၵေႃႉၶဝ်။ သင်ၸိူဝ်ႉဝႃႈၽႂ်ယၢမ်ႈမႃးႁွတ်ႈတီႈၼႆႈယဝ်ႉၼႆ ၸွင်ႇဢူၺ်းၵေႃႉၶဝ်လႆႈမႃးထိုင်တီႈၽြႃးၼႆႉႁိုဝ်ၼႆၵေႃႈ ၶွမ်ႇမႅၼ်ႉၵၼ်လႆႈဝႆႉတၢင်းတႂ်ႈၼႆႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈမၼ်းတေဢမ်ႇမီးတီႈလဵဝ်ၵၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈဢူၺ်းၵေႃႉၶဝ်ပႆႇယၢမ်ႈမႃးၼႆၵေႃႈ မၢင်ၵေႃႉၵေႃႈတေဢမ်ႇႁၼ် မၢင်ၵေႃႉၵေႃႈတေဢမ်ႇႁၼ်ၵေႃႈ ၸၢင်ႈပဵၼ်လႆႈၼႆၶႃႈၼေႃႈ။ ၵေႃႈယႃႇလိုမ်းၽၢၵ်ႇၵူတ်းလၢႆႉ ၵူတ်းတိတ်းတၢမ်းဝႆႉပၼ်ၶႃႈၽွင်ႈၼႆၶႃႈ။ မႂ်ႇသုင်ၵူႈၵေႃႉၼႆၶႃႈၼေႃႈ။